မႂ်ႇသုင်ႁပ်ႉတွၼ်ႈ ပီႈၼွင်ႉႁဝ်းၶႃႈ ၽူႈပၼ်ႁႅင်း ၼႂ်းၶျွင်ႈယူႇထုပ်ႉၶႃႈႁဝ်း ၸၢႆးယွတ်ႈၶမ်းၶႃႈဢေႃႈ။ ဝၼ်းမိူဝ်ႈၼႆႉ ႁဝ်းၶႃႈ မႃးႁူပ်ႉမႃးထူပ်းၵၼ်ထႅင်ႈဝၼ်းၼိုင်ႈၶႃႈ။ တေမႃးလူဢၢၼ်ႇၼႄပၼ်ၶၢဝ်ႇၶႃႈၼေႃႈ။ ဝၼ်းမိူဝ်ႈၼႆႉၵေႃႈ တေမီးယူႇလၢႆလၢႆႁူဝ်ၼႆၶႃႈဢေႃႈ။ ဢွၼ်တၢင်းသုတ်းတႄႉၵေႃႈ ၾႆးမႆႈပုမ်ႇၶဝ်ႈၵူၼ်းမိူင်းတၢင်ႉယၢၼ်းၼႆၶႃႈ။ မိူဝ်ႈၼႂ်းဝၼ်းထီႉ 28 လိူၼ် 11 ပီ 2025 ၶႃႈဢေႃႈ ယၢမ်းၵၢင်ၼႂ်ၼႆၶႃႈ။ ၾႆးမႆႈပုမ်ႇၶဝ်ႈၶွင်ၵူၼ်းဝၢၼ်ႈပႃႇသႃ ဢိူင်ႇႁူဝ်မၢင်းၶႃႈ တီႈဝဵင်းတၢင်ႉယၢၼ်း ၸႄႈတွၼ်ႈလႃႈသဵဝ်ႈ ၸိုင်ႈတႆးပွတ်းႁွင်ႇၶႃႈဢေႃႈ။ ပုမ်ႇၶဝ်ႈဢၼ်ၾႆးလႆႈမႆႈၵႂႃႇၼၼ်ႉ တင်းမူတ်းမီးသွင်ပုမ်ႇၼႆၶႃႈ။ ၵူၼ်းပိုၼ်ႉတီႈဝဵင်းတၢင်ႉယၢၼ်းလၢတ်ႈဝႃႈ ၸႂ်ႈယဝ်ႉၶႃႈ မႆႈၵႂႃႇပဵၼ်သွင်ပုမ်ႇဢေႃႈ။ လွင်ႈလူႉသုမ်းတႄႉ ၶႃႈႁဝ်းယင်းပႆႇႁူႉၶႃႈ ဝႃႈလူႉသုမ်းၵႃႈႁိုဝ်။ ပုမ်ႇၶဝ်ႈၼၼ်ႉ မႆႈၵႂႃႇမိူဝ်ႈၵၢင်ၼႂ်ၼႆႉ ၵူၼ်းဢၼ်မႃးလၵ်ႉၸုတ်ႇမၼ်းၼၼ်ႉ လႅပ်ႈတေမႃးလၵ်ႉၸုတ်ႇမိူဝ်ႈၵၢင်ၼႂ်ၸဝ်ႉ။ ၽိူဝ်ႇၵူၼ်းဝၢၼ်ႈၵႂႃႇႁၼ်ၵေႃႈ ပေႃးမႆႈၵႂႃႇၼမ်ၼႃႇၶႃႈယဝ်ႉ။ ဝၢၼ်ႈပႃႇသႃၼႆႉ ယူႇၼႂ်းဢိူင်ႇႁူဝ်မၢင်း မီးၽၢႆႇၸၢၼ်းဝဵင်းတၢင်ႉယၢၼ်း ယၢၼ်ဝဵင်းမွၵ်ႈ 7 လၵ်းၼႆၶႃႈဢေႃႈ။ တီႈတၢင်ႉယၢၼ်းႁဝ်းၶႃႈၼႆႉ ဢိင်ၼိူဝ်လွင်ႈၾႆးမႆႈပုမ်ႇၶဝ်ႈၼႆႉသေ ႁဝ်းၶႃႈလႆႈႁူႉမႃးတႄႉ မိူဝ်ႈပူၼ်ႉမႃးမွၵ်ႈ 3 ပီၼၼ်ႉ ၼၼ်ႉၵေႃႈ လုၵ်ႈဢွၼ်ႇလဵၼ်ႈၾႆး ဢဝ်ၾႆးမႆႈပုမ်ႇၶဝ်ႈၵႂႃႇသွင်ပုမ်ႇၶဝ်ႈ ၼႆႉတႄႉ လႅပ်ႈပဵၼ်ၵူၼ်းမႃးလၵ်ႉၸုတ်ႇၽဝ်ၶဝ်ႈ။ ၵူၼ်းပိုၼ်ႉတီႈဝဵင်းတၢင်ႉယၢၼ်း သိုပ်ႇလၢတ်ႈၼႄၼင်ႇၼႆ။ ဢိင်ၼိူဝ်လွင်ႈၾႆးမႆႈပုမ်ႇၶဝ်ႈၶွင်ၵူၼ်းဝၢၼ်ႈပႃႇသႃၼႆႉသေ ပဵၼ်ၼမ်ႉမိုဝ်းၽႂ်ႁဵတ်းဢၼ်ဝႃႈၼၼ်ႉ တေႃႇထိုင်ယၢမ်းလဵဝ် ယင်းပႆႇႁူႉၵေႃႉမၼ်း။ ၵူၼ်းပိုၼ်ႉတီႈလၢတ်ႈၼႄၼင်ႇၼႆ။ သိုပ်ႇသေၼႆႉၶႃႈ ယူႇတီႈႁႅင်းၵၢၼ်တႆးၵဵင်းမႆႇ ႁူမ်ႈၶဝ်ႈၼမ်ႉတၢင်းၵိၼ် တေၵႂႃႇၸွႆႈထႅမ် ၽူႈထူပ်းၽေးၼမ်ႉထူမ်ႈ တၢင်းပွတ်းႁၢတ်ႇယႂ်ႇ ဝႃႈၼႆ။ ပေႃးထိုင်မႃးဝၼ်းထီႉ 30 လိူၼ် 11 ပီ 2025 ယၢမ်းဝၢႆးဝၼ်း ယူႇတီႈႁႅင်းၵၢၼ်တႆး တီႈလႆႈႁူမ်ႈတုမ်ဝႆႉ ၶွင်ၵိၼ်ယႅမ်ႉၸိူဝ်းၼႆႉ တေၵႂႃႇမွပ်ႈယိုၼ်ႈပၼ် တီႈၽူႈမီးပုၼ်ႈၽွၼ်းၶဝ် ဢၼ်ပိုတ်ႇႁပ်ႉတၢင်းၸွႆႈထႅမ်ဝႆႉ ၼႂ်းဝဵင်းၵဵင်းမႆႇ ၸိုင်ႈထႆး တႃႇတေယိုၼ်ႈၸူးထိုင် ၽူႈထူပ်းၽေးၼမ်ႉထူမ်ႈ တၢင်းပွတ်းႁၢတ်ႇယႂ်ႇ ၼႂ်းၸိုင်ႈတႆးပွတ်းၸၢၼ်း ဢမ်ႇၼၼ်ၵေႃႈ ၸိုင်ႈထႆးပွတ်းတႂ်ႈ ဝႃႈၼႆ။ ၸၢႆးႁၢၼ်ၾႃႉ ၽူႈတိတ်းတေႃႇၵပ်းသိုပ်ႇႁႅင်းၵၢၼ်တႆး လၢတ်ႈၼႄဝႃႈ ႁဝ်းၶႃႈလႆႈမႃးပိုင်ႈဢိင်ယူႇသဝ်း ႁူမ်ႈငဝ်းတႆး ၸဝ်ႈမုၼ်ယႂ်ႇၶုၼ်ႁေႃၶမ်း ၼႂ်းၸိုင်ႈထႆးၼႆႉသေ ထႅင်ႈလွင်ႈၼိုင်ႈၵေႃႈ ၼႂ်းမိူဝ်ႈႁဝ်းၶႃႈ မႃးႁႃၵိၼ်လဵင်ႉတွင်ႉယူႇၼႂ်းမိူင်းပိူၼ်ႈၼႆႉ မိူဝ်ႈၽွင်းၵူၼ်းမိူင်းပိူၼ်ႈ တူၵ်းတၢင်းယၢပ်ႇၽိုတ်ႇယူႇၸိူင်ႉၼႆ ယူႇတီႈႁဝ်းၶႃႈႁႅင်းၵၢၼ်တႆး ၼင်ႇႁိုဝ်တေၵမ်ႉၸွႆႈလႆႈၼၼ်ႉ ၼမ်ႁိုဝ်ဢေႇ တေယိုၼ်ႈၸွႆႈထႅမ်ပၼ်ၵႂႃႇ ၸွမ်းၼင်ႇပွင်ပဵၼ်လႆႈ။ ႁဝ်းၶႃႈႁႅင်းၵၢၼ်တႆး လၢႆမူႇလၢႆၸုမ်း လၢႆတီႈလၢႆတၢင်းသေ မႃးႁူမ်ႈသၢင်ႈလွင်ႈလီ တႃႇၸွႆႈထႅမ် တႃႇၵုင်ႇမုၼ်ၽႅၼ်ႇလိၼ် တီႈႁဝ်းၶႃႈမႃးပိုင်ႈဢိင်ယူႇသဝ်းၼႆႉၶႃႈဢေႃႈ ဝႃႈၼႆ။ ဢွင်ႈတီႈပိုတ်ႇႁပ်ႉၶူဝ်းၶွင်သမ်ႉ မိူၼ်ၼင်ႇ တီႈဝတ်ႉပႃႇပဝ်ႈ ဝဵင်းၵဵင်းမႆႇ၊ ဝတ်ႉတီႇယသထၢၼ် ဝဵင်းမႄႈတႅင်၊ ဝတ်ႉပႃႇၵူၺ်ႈ ဝဵင်းသႃလၽီး၊ ႁိူၼ်းၸၢႆးၸွမ်ဝၼ်း ဝၢၼ်ႈမႂ်ႇတႆး ႁူၺ်ႈသူမ်ႈ ဝဵင်းႁၢင်လူင်၊ မူႇဝၢၼ်ႈတႆးမၼ်ႈၵိုမ်း ဝဵင်းမႄႈလိမ်း၊ ဝတ်ႉသထၢၼ်ထမ်း လႅၼ်ႇသၢႆးမူင်းၶူၼ်း ထုင်ႉၶဝ်ႈတွၵ်ႇ ဝဵင်းသၼ်သၢႆးလႄႈ ႁိူၼ်းပေႃႈၸၢင်းၽူႈဢွင်ႇ မူႇဝၢၼ်ႈၼၼ်းထရၢမ်း ဝဵင်းသႃလၽီး ၸိူဝ်းၼႆႉ ပိုတ်ႇႁပ်ႉတင်ႈတႄႇ ဝၼ်းထီႉ 27 လိူၼ် 11 ပီ 2025 တေႃႇထိုင် ဝၼ်းထီႉ 30 လိူၼ် 11 ပီ 2025 ယၢမ်းၵၢင်ဝၼ်း ဝႃႈၼႆ။ မၢႆၾူၼ်း တီႈၵပ်းသိုပ်ႇတွင်ႈထၢမ်ႁူဝ်ယွႆႈ လႆႈတီႈပေႃႈၸၢင်းၽူႈဢွင်ႇ 086-914-8056 ဢမ်ႇၼၼ် ပီႈၼိတ်ႉ 086-913-5790၊ ၸၢႆးၸွမ်ဝၼ်း 094-703-4064၊ ၸဝ်ႈသြႃႇဝတ်ႉပႃႇၵူၺ်ႈ 087-056-6793၊ ၸဝ်ႈသြႃႇဝတ်ႉတီႇယသထၢၼ် 085-128-9803 ၸိူဝ်းၼႆႉ။ မၢႆယိင်းငိုၼ်းသမ်ႉ 090-894-1438 ပဵၼ်မၢႆယိင်းငိုၼ်းၵသိၵွၼ် ဝႃႈၼႆ။ တႄႇႁၢင်လိူၼ် 11 ၼူဝ်ႇဝႅမ်ႇပႃႇၼႆႉမႃး ၾူၼ်တူၵ်းႁႅင်းသေ ႁဵတ်းႁႂ်ႈၼမ်ႉလုၵ်ႉထူမ်ႈ ၼႂ်းၸိုင်ႈထႆးပွတ်းၸၢၼ်း မႃးႁၢဝ်ႈႁႅင်း ႁဵတ်းႁႂ်ႈၵူၼ်းမိူင်းထူပ်းတၢင်းယၢပ်ႇၽိုတ်ႇ လွင်ႈၽေးၼမ်ႉထူမ်ႈၼႆႉ တင်းၼမ်လၢႆ။ လိူဝ်ၼၼ်ႉ ၵူၼ်းမိူင်းလူႉတၢႆ ၸွမ်းၼမ်ႉထူမ်ႈၼႆႉၵေႃႈ မီးထႅင်ႈ ၸွမ်းၼင်ႇၶၢဝ်ႇထႆးလႆႈဢွၵ်ႇဝႆႉၼင်ႇၼႆ။ ယဝ်ႉၵေႃႈ ႁိူၼ်းယေး ႁၢၼ်ႉၶၢႆၶူဝ်းၵုၼ်ႇ ႁူင်းသဝ်း ၵႃးလူတ်ႉၶိူင်ႈ ၸိူဝ်းၼႆႉၵေႃႈ လူႉၵွႆၼမ် ဝႃႈၼႆ။ ဢေႃႈၶႃႈ ပီႈၼွင်ႉႁဝ်းၶႃႈ ၵူႈၵေႃႉၵူႈၵူၼ်းၶႃႈ ယႃႇလိုမ်းတိတ်းတၢမ်းပၼ်ႁႅင်း တီႈၼႂ်းၶျွင်ႈယူႇထုပ်ႉ ယွတ်ႈၶမ်းႁၢၼ်ၼႆႉသေၵမ်းၼႆၶႃႈဢေႃႈ။ ၶႅၼ်းတေႃႈ တဵၵ်းလၢႆႉ တဵၵ်းသျႄးပၼ်လႄႈ တဵၵ်းသပ်ႉသၶရၢႆႉပၼ်သေၵမ်းၼႆၶႃႈဢေႃႈ။ ယိၼ်းၸူမ်းၶွပ်ႈၸႂ်ထိုင် ၵူႈၵေႃႉၵူႈၵူၼ်းၶႃႈ။ မႂ်ႇသုင်ၶႃႈ။